မႂ်ႇသုင်ပီႈၼွင်ႉတင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႃးတူၺ်းၼႂ်းသႅင်ႇႁဝ်းဝႃႈ တေႁဵတ်းသင်ၼႃႇ လၢႆလူတ်ႉ ၼိုင်ႈၶၼ်းၼိုင်ႈၶၼ်း တေႁဵတ်းသင်လၢႆၼႃႇၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢၼ်ၼႆႉပဵၼ်လူတ်ႉရီႇဝူဝ်ႇၶႃႈ ပီႈၼွင်ႉၶႃႈၼႃႇ။ ဢၼ်ၼႆႉၸဝ်ႈၶွင်မၼ်း ၶႂ်ႈသႂ်ႇလေးမၼ်းၶႃႈဝႃႈၼႃႇ ပီႈၼွင်ႉၶႃႈၼႃႇ။ မိူင်းထႆးၶဝ်ႁွင်ႉၼႅပ်ႇမၼ်းၶႃႈၼႃႇ။ ၶႂ်ႈသႂ်ႇထႅင်ႈၼိုင်ႈသဵၼ်ႈၼႆၶႃႈဝႃႈ ပေႃးဝႃႈၶဝ်တေလႆႈတၢင်ႇၼၵ်းဢိတ်းၼိုင်ႈၼႆ ၶႂ်ႈသႂ်ႇထႅင်ႈၼိုင်ႈသဵၼ်ႈၼႆၶႃႈဝႃႈ။ ဢေႃႈၶႃႈ ၶဝ်ၵေႃႈတေၸတ်းပၼ်ၶႃႈၼႄႇ တေသႂ်ႇၼႅပ်ႇမၼ်းထႅင်ႈသဵၼ်ႈၶႃႈ ပီႈၼွင်ႉၶႃႈၼႃႇ။ ဢေႃႈ တေၸတ်းႁႂ်ႈသႂ်ႇၶႃႈ။ ဢၼ်ၼႆႉသမ်ႉပဵၼ်လူတ်ႉဝီႇၵူဝ်ႇၶႃႈ ပီႈၼွင်ႉၶႃႈၼႃႇ။ ဢၼ်ၼႆႉပေႃးဝႃႈၵႂႃႇတၢင်းၼႃႈ ဢမ်ႇၼၼ်ထွႆလင် မၼ်းတေမေႃသဵင်မၼ်း ဢီးဢႃးဢႃး ဢီးဢႃးဢႃး ၼႆၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈပဵၼ်ၵႃးၵပၢတ်ႇၼၼ်ႉၶႃႈၼႃႇ ပီႈၼွင်ႉၶႃႈၼႃႇ ၼႆၶႃႈၼႃႇ။ ပေႃးတူဝ်ၼႆႉၵႂႃႇၼႆႉ သဵင်မၼ်း ပေႃးႁဝ်းဢွၵ်ႇတူဝ် မၼ်းတေမေႃတႅင်းတႅင်း ႁိုဝ် ဢီးဢႃးဢႃး မၼ်းတေမေႃၸိူင်ႉၼၼ်ၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆၶႃႈ တူၺ်းၶႃႈလူး မၢၵ်ႇပေႃႈမၼ်းၼႆႉ မီးမၢၵ်ႇပေႃႈတၢင်းၼႂ်းမိူၼ်ၼႆၶႃႈၼႃႇ။ ပဵၼ်သၼိမ် ပဵၼ်ၶၢၼ်ႉၼႆၶႃႈ။ မၼ်းတေမီးသၢမ်တူဝ်ၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးဢဝ်ဢွၵ်ႇမႃးၼိုင်ႈၵမ်းၼႆ ပဵၼ်တင်းမူတ်းၶႃႈၼႃႇ ပေႃးၶႂ်ႈလီၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆၶႃႈ တိုၵ်ႉတွႆႇဢွၵ်ႇၶႃႈၼႃႇ။ ဢမ်ႇၸၢင်ႈႁဵတ်းၶႃႈ ၵႃႈလႆႈတွႆႇဢွၵ်ႇႁႂ်ႈၼႆၶႃႈၼႃႇ။ လၢႆးမၼ်းတႄႉ ဢမ်ႇမီးသင်ဢဝ်ၶႃႈ ၵေႃႈဢဝ်ၵိပ်ႉမၼ်းဢွၵ်ႇ ၵေႃႈတွႆႇဢွၵ်ႇႁႂ်ႈၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ မၼ်းတေမီးသၢမ်တူဝ်ၶႃႈၼႃႇ။ ၵႃႈၼႂ်းၼိုင်ႈတူဝ်ၶႃႈၼႃႇ။ ယဝ်ႉၵေႃႈ ၵႃႈတီႈၵၢင်မၼ်းၼႆႉ ၼိုင်ႈတူဝ်ၶႃႈ။ ယဝ်ႉၵေႃႈ တၢင်းလင်ၼႆႉ ထႅင်ႈတူဝ်ၶႃႈၼႃႇ ပီႈၼွင်ႉၼႃႇ။ မၼ်းတေမီးသၢမ်တူဝ် သၢမ်ၶျုတ်ႉ ႁဵတ်းၼႆဝႆႉၶႃႈၼႃႇ ပီႈၼွင်ႉၶႃႈၼႃႇ။ မၼ်းတေယူႇတႂ်ႈတွင်ႉလူတ်ႉၼႆႉၶႃႈၼႃႇ ပီႈၼွင်ႉၶႃႈၼႃႇ။ မၼ်းတေယူႇၵႆၵလွင်ႈမၼ်း ၶဝ်ႈၵႂႃႇၸူးၵႆၵေးမၼ်းၶႃႈၼႃႇ ပီႈၼွင်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းပဵၼ်တူဝ်ၽဝ်း တႃႇတေၶပ်းမၼ်းၶႃႈၼေႃႈ။ ပေႃးသႂ်ႇၵေးမၼ်းယဝ်ႉ လေႃႉလင်မၼ်းတေပၼ်ႇၼၼ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆၶႃႈ မၼ်းတေယူႇၵႆတၢင်းၼႂ်းၼႆႉ ၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ သင်ဝႃႈလူတ်ႉပီႈၼွင်ႉၶဝ်ပဵၼ်ၼႆၼႆ ဢွၼ်ၵၼ်ၶျႅၵ်ႉတူၺ်းၶႃႈၼႃႇ။ သင်ဝႃႈသႂ်ႇၵေးမၼ်းယဝ်ႉ ပွႆႇၵလၢတ်ႉမၼ်းတေမေႃတႅင်းတႅင်းတႅင်းၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ဢမ်ႇၼၼ်ၵေႃႈ ပွႆႇၵေးမၼ်းယဝ်ႉ ထွႆမၼ်းတေမေႃၶႃႈၼႃႇ။ ဢေႃႈ ပေႃးပဵၼ်ၸိူင်ႉၼၼ်ၼႆ ပီႈၼွင်ႉၶဝ်ၶျႅၵ်ႉတူၺ်း ၵႃးၵပၢတ်ႇ ဢၼ်ၶၢတ်ႇႁႆႈၼႆ ပီႈၼွင်ႉၶဝ်ၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈၶႃႈ သင်ပီႈၼွင်ႉၶဝ် ၶႂ်ႈႁူႉသင်သေဢမ်ႇဝႃႈၼႆၵေႃႈ ၶွမ်းမႅၼ်ႉဝႆႉလႆႈၶႃႈၼႃႇ ပီႈၼွင်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။